မႂ်ႇသုင် ပီႈၼွင်ႉၵူၼ်းမိူင်းတႆးႁဝ်းၶႃႈ။ ႁဝ်းၶႃႈ မီးၵိၼ်ၶၢဝ်းယၢမ်း 10 ၼႃးထီးၶႃႈၼေႃႈ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈ ပီႈၼွင်ႉၸိူဝ်ႉၶိူဝ်းတႆးႁဝ်းၶႃႈ တင်းမူတ်းတင်းသဵင်ႈ။ ဝၼ်းမိူဝ်ႈၼႆႉ ပီႈၼွင်ႉၵူၼ်းမိူင်းတႆးႁဝ်း ၵူႈၵေႃႉၵူႈၵူၼ်း ဢၼ်လွင်ႈဝႃႈ ဢွင်ႇပႄႉ ဢွင်ႇမႅင်ႇ ဢွင်ႇမၢၼ်ႇ ဢၼ်ဝႃႈၼၼ်ႉ ပီႈၼွင်ႉၶႃႈၼေႃႈ လွင်ႈဝႃႈ ဢွင်ႇပႄႉ ဢွင်ႇမၢၼ်ႇ ဢွင်ႇမင်ႇၵလႃႇ ဢၼ်ဝႃႈၼၼ်ႉ တၢင်းသႃႇသၼႃႇႁေႃၶမ်း ၽြႃးပဵၼ်ၸဝ်ႈၵေႃႈၸႂ်ႈ၊ တၢင်းၼႃႈၵၢၼ်သိုၵ်းၵေႃႈၸႂ်ႈ၊ တၢင်းၵႃႉတၢင်းၶၢႆၵေႃႈလႆႈၸႂ်ႈ ပီႈၼွင်ႉၼေႃႈ။ ဝႃႈဢွင်ႇမၢၼ်ႇ ဢွင်ႇမႅင်ႇ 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 ထိုင်တီႈယိူင်းမၢႆၼႆၵႃႈ ပီႈၼွင်ႉၶႃႈ၊ ထိုင်တီႈယိူင်းမၢႆၼႆၵႃႈ ပီႈၼွင်ႉၵူၼ်းမိူင်းတႆးၵၼ်ၼေႃႈ။ မိူဝ်ႈၼႆႉ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈတင်းသဵင်ႈ မီးမၢင်ၵေႃႉဝႃႈ ၼင်ႇသိုၵ်း SSPP ၵၼ်ၼႆႉ ဢွင်ႇမႅင်ႇ ဢွင်ႇမႅင်ႇ ထိုင်တီႈယိူင်းမၢႆ ၵတ်ႉၶႅၼ်ႇ ၵတ်ႉၶႅၼ်ႇ ၵွင်ႈလီ ၶိူင်ႈလီ ဢွင်ႇမႅင်ႇ ပီႈၼွင်ႉႁဝ်းၶႃႈ။ ၽဵင်ႇတၢင်းၼၼ်ႉ ႁၼ်ထိုင်ၵဝ်ၶႃႈႁဝ်း ၸၢႆးၼမ်ႉပၼ်ႇၼႆႉ သဵင်ၵေႃႇတူၺ်းတၢင်းၼွၵ်ႈမၼ်းတႄႉ ဢၼ်တီႈဝႃႈဢွင်ႇမႅင်ႇၼၼ်ႉ ႁဝ်းလူဝ်ႇထတ်းသၢင်တူၺ်း။ ႁဝ်းဢွင်ႇမႅင်ႇ ဢၼ်ၶေႃးၶဵဝ်ဢွင်ႇမႅင်ႇၼၼ်ႉ ၶဝ်ဢွင်ႇမႅင်ႇလွင်ႈသင်၊ ၶဝ်တိုၵ်းပေႉယၢၼ်ႇသူႇႁႃႉ။ ပေႃးၶဝ်တိုၵ်းပေႉယၢၼ်ႇသူႇ ပေႃးၼႆၸိုင် ၶဝ်တိုၵ်းပေႉၶူဝ်းလၢႆးလႄႈ ၶဝ်ဢွင်ႇမႅင်ႇ ထိုင်တီႈယိူင်းမၢႆယဝ်ႉ ပေႃးၼႆတႄႉ ပီႈၼွင်ႉၵူၼ်းမိူင်းတႆးႁဝ်း ဢမ်ႇလူဝ်ႇၵႂၢင်မူၵႂၢင်မႃသင်ယဝ်ႉ၊ ဢမ်ႇလူဝ်ႇလႆႈၵႂၢင်မူၵႂၢင်မႃသင်ယဝ်ႉ။ လၢႆးႁဵတ်းၶွင်ၶေႃးၶဵဝ် သိုၵ်းၶေႃးၶဵဝ်ၶႃႈၼႆႉ မၼ်းပွင်ႇဝႃႈ ၶဝ်တိုၵ်းပေႉ RCSS ၼႆႉ ၶဝ်ဢွင်ႇမႅင်ႇထိုင်တီႈယိူင်းမၢႆ၊ ၶဝ်ၵတ်ႉၶႅၼ်ႇဢွင်ႇမႅင်ႇထိုင်တီႈယိူင်းမၢႆယဝ်ႉ။ ပေႃးၼႆၸိုင် ႁဝ်းၶႃႈမႃးတူၺ်းၸွမ်းၵၼ်ဝႃႈ RCSS ၼၼ်ႉ မိူင်းတႆးၵေႃႈ သမ်ႉပႆႇလႆႈမိုဝ်း လႆႈမီးၼႂ်းၵမ်မိုဝ်းၶဝ်။ ပေႃႈထဝ်ႈယွတ်ႈသိုၵ်းၵေႃႈ ၸဝ်ႈယွတ်ႈသိုၵ်းၵေႃႈ သမ်ႉလႆႈပဵၼ်ၶုၼ်ႁေႃၶမ်း သမ်ႉလႆႈပဵၼ်တမတ ပီႈၼွင်ႉၶဝ်ၼႃႇ။ ပေႃႈထဝ်ႈယွတ်ႈသိုၵ်းၵေႃႈ သမ်ႉပႆႇလႆႈလူင်းၼႂ်းၸရၢင်းၵမ်ႇၽႃႇဝႃႈ ပဵၼ်သိုၵ်း ဢၼ်ဢုပ်ႉပိူင်ႇဝၢၼ်ႈမိူင်း ပီႈၼွင်ႉၶႃႈၼႃႇ။ ပေႃးပဵၼ်ၸိူင်ႉၼၼ် ဢၼ်ၶဝ်ဢွင်ႇမႅင်ႇယဝ်ႉၼၼ်ႉ မၼ်းမၢတ်ႈဝႃႈ ၶေႃးၶဵဝ်ၼၼ်ႉ ႁူဝ်ပၢၵ်ႇတဵမ် ဢဝ်ၸိူဝ်ႉၶိူဝ်း ၸၢဝ်းၶိူဝ်းတူဝ်ၸဝ်ႈၵဝ်ႇ ပဵၼ်ယၢၼ်ႇသူႇၽူႈၶဵၼ် ဢဝ်မၢၼ်ႈၼၼ်ႉ ပဵၼ်မိတ်ႈသူၺ်ႇလႄႈ ပဵၼ်သူၺ်ႇမဵဝ်းၸိူဝ်ႉၶိူဝ်းၶဝ်ၵႂႃႇ ဢမ်ႇႁၢင်ႉ ပီႈၼွင်ႉႁဝ်းၶႃႈၼႃႇ။ ၵွပ်ႈပိူဝ်ႈၵၢၼ်ဢွင်ႇမႅင်ႇၼၼ်ႉ ဢွင်ႇမၢၼ်ႇၼၼ်ႉ ထိုင်တီႈယိူင်းမၢႆၼၼ်ႉၼႆ မၼ်းလူဝ်ႇလႆႈပဵၼ်တီႈယၢၼ်ႇသူႇၽူႈၶဵၼ်။ ႁဝ်းတိုၵ်းယၢၼ်ႇသူႇၽူႈၶဵၼ်ၼၼ်ႉ မၼ်းပွင်ႇဝႃႈ ႁဝ်းဢွင်ႇမႅင်ႇလႆႈထိုင်တီႈယိူင်းမၢႆၼႃႇ ပီႈၼွင်ႉၶဝ်ၼႃႇ။ ပေႃးဝႃႈႁဝ်းတိုၵ်းတႆးတေႃႇတႆးၼႆႉ ဢွင်ႇမႅင်ႇထိုင်တီႈယိူင်းမၢႆယဝ်ႉ ႁဝ်းသမ်ႉလႆႈတိုၵ်းယၢၼ်ႇသူႇၽူႈၶဵၼ် ဢၼ်ပဵၼ်မၢၼ်ႈ ဢၼ်မႃးဢုပ်ႉပိူင်ႇဝၢၼ်ႈမိူင်းၽွင်း ဝၢၼ်ႈမိူင်းႁဝ်းယူႇ ႁၢၼ်ႉယၢမ်းလဵဝ်ၼႆႉၼၼ်ႉ ႁဝ်းသမ်ႉဝႃႈဢွင်ႇမႅင်ႇထိုင်တီႈယိူင်းမၢႆယဝ်ႉ ဢွင်ႇမၢၼ်ႇယဝ်ႉ။ ပေႃးၼႆၸိုင် မၼ်းပဵၼ်ၽွၼ်း ပီႈၼွင်ႉႁဝ်းၶႃႈ။ တုၵ်းတႃၽူႈၶႂၢၵ်ႈမိူင်း ၸဝ်ႈဢႃႇၼႃႇလူင်မၢၼ်ႈ၊ တုၵ်းတႃၽူႈၶႂၢၵ်ႈမိူင်း ၽူႈဢမ်ႇမိုၼ်ႇၸိူဝ်ႉၶိူဝ်းတႆးႁဝ်းၼၼ်ႉသမ်ႉ တမ်ႉလႆႈဝၢႆႇပၢၵ်ႇၵွင်ႈယိုဝ်း ဝၢႆႇပၢၵ်ႇၵွင်ႈၸူး သႅင်တဵမ်ဝၢၼ်ႈတဵမ်မိူင်း ပီႈၼွင်ႉၶဝ်ၼႃႇ။ ဢၼ်လီႁဵတ်းလႄႈ ဢၼ်လီသၢင်ႈလႄႈ ဢၼ်လီပတ်ႉ ဢၼ်လီဝၢႆႇပၢၵ်ႇၵွင်ႈၸူးတႄႉ ၽဵင်ႇတၢင်းႁၼ်ထိုင်ၵူၼ်းမိူင်းတႆးႁဝ်းၶႃႈလႄႈ ဢၼ်တႃႇတေပဵၼ်ၽွၼ်းလီၵူၼ်းမိူင်းတႆး ၸိူဝ်ႉၶိူဝ်းတႆး ၵူႈၸၢဝ်းၶိူဝ်းၼၼ်ႉတႄႉ မၼ်းပဵၼ်မၢၼ်ႈ ႁဝ်းၶႃႈလိုပ်ႈမၢၼ်ႈဢွၵ်ႇမိူင်းတႆးႁဝ်းၶႃႈၼၼ်ႉ လီတီႈသုတ်းဢႃႈ။ ဢမ်ႇၸႂ်ႈဝႃႈ လိုပ်ႈ RCSS ဢွၵ်ႇယဝ်ႉ တူၺ်းလႄႈ ပီႈၼွင်ႉပွတ်းႁွင်ႇႁဝ်းၶႃႈ ပဵၼ်သမ်ႉမႃး ၶူဝ်းၶဵဝ်လိုပ်ႈ RCSS ဢွၵ်ႇ ပွတ်းႁွင်ႇ ယဝ်ႉၶျႃႇလီငၢမ်း RCSS ဢွၵ်ႇမႃးယူႇပွတ်းၸၢၼ်း ထွႆမႃးယူႇပွတ်းၸၢၼ်းယဝ်ႉ ပွတ်းႁွင်ႇသမ်ႉပဵၼ်ႁိုဝ်ယႃႇမိူဝ်ႈလဵဝ် ဝဵင်းမၼ်းသမ်ႉပေႃးၵိုၼ်းဢိုၵ်းဢိုၵ်းၶႃႈၼႄႇ ပဵၼ်ၼၼ်။ ဢၼ်ဝၢၼ်ႈႁၢမ်းၸိူဝ်းၼၼ်ႉၵေႃႈ ၵိုၼ်းဢိုၵ်းဢိုၵ်းၼႃႇႁေ RCSS ယူႇႁႃႉ ပီႈၼွင်ႉႁဝ်း ဝူၼ်ႉလီလူး ဝူၼ်ႉလီၶႃႈလူး။ ၼႆၼႃႇ ပီႈၼွင်ႉႁဝ်းၶႃႈ ပေႃးႁဝ်းမႃးၸၢင်ႈၼမ်ႉၼၵ်းမၼ်းတူၺ်း ဝႃႈၼႆၸိုင် ဝၢႆးသေ RCSS လႄႈ မိူဝ်ႈ RCSS ယူႇပွတ်းႁွင်ႇၼၼ်ႉ မၼ်းပဵၼ်ၸိူင်ႉႁိုဝ် ၵူၼ်းမိူင်းတႆးႁဝ်း ပီႈၼွင်ႉပွတ်းႁွင်ႇႁဝ်း ယူႇၵိၼ်ၵၼ်ၸိူင်ႉႁိုဝ်။ ဝၢႆးသေ RCSS သမ်ႉလႆႈယူႇပွတ်းႁွင်ႇယဝ်ႉ ၵူၼ်းမိူင်းတႆးႁဝ်း လႆႈယူႇၵိၼ်ၵၼ်ၸိူင်ႉႁိုဝ် ၼွၼ်းၸိူင်ႉႁိုဝ် ယူႇၸိူင်ႉႁိုဝ် သၢင်ႈၸိူင်ႉႁိုဝ် မႆႈၸႂ်ၸိူင်ႉႁိုဝ် တၢင်းၵႂႃႇတၢင်းပႆၸိူင်ႉႁိုဝ် လႄႈ ငဝ်းလၢႆးပွတ်းႁွင်ႇၼၼ်ႉ မၼ်းဢွင်ႇမႅင်ႇထၢင်ႇသႃးၼၼ်ႉ ဢၼ်လိုပ်ႈ RCSS ဢွၵ်ႇမႃး ပွတ်းၸၢၼ်းၼၼ်ႉ မၼ်းၵွၼ်းၶေႃၶႃႈၼႄႇ မၼ်းထၢင်ႇႁၢင်ႈႁဝ်းၼႄႇ။ ၶူဝ်းၶဵဝ်ၼႆႉ ၵႂၢင်ႈထၢင်ႇႁၢင်ႈၵႂႃႇ ထၢင်ႇႁၢင်ႈပႆ ထၢင်ႇႁၢင်ႈႁဵတ်း ထၢင်ႇႁၢင်ႈသၢင်ႈ ႁူဝ်တေႃႇတိၼ် ပီႈၼွင်ႉႁဝ်းၼေႃႈ။ ႁူဝ်တေႃႇတိၼ်ၼႆႉ မၼ်းပွင်ႇဝႃႈ ဢၼ်ပဵၼ်ပွတ်းႁွင်ႇတင်းမူတ်းၼၼ်ႉ ၶူဝ်းၶဵဝ်ၼႆႉ ၵႂႃႇၸွတ်ႇလႆႈၵူႈတီႈၶႃႈႁႃႉ။ ဢၼ်ပဵၼ်ပွတ်းႁွင်ႇတင်းမူတ်း ၼႃႈတီႈပွတ်းႁွင်ႇတင်းမူတ်းၼၼ်ႉ ၼႃႈလိၼ်တီႈဢၼ်ၼႂ်းပွတ်းႁွင်ႇတင်းမူတ်းၼၼ်ႉ ၶူဝ်းၶဵဝ်ႁဝ်းၶႃႈၼႆႉ ၵႂႃႇဢုပ်ႉ ၵုမ်းၵမ်ၵုမ်းထိင်းလႆႈၵူႈတီႈၵူႈတၢင်းႁဝ်းၶႃႈႁႃႉ။ မိူၼ်ၼင်ႇၼႃႈတီႈတဢၢင်းၶဝ်ယူႇၼၼ်ႉ ၶူဝ်းၶဵဝ်ၵေႃႈလႆႈၵုမ်းၵမ်ယဝ်ႉၶႃႈႁႃႉ။ မိူၼ်ၼင်ႇၼႃႈတီႈၵူဝ်းၵၢင်ႉယူႇၼၼ်ႉ ပွတ်းႁွင်ႇၼၼ်ႉ ၶူဝ်းၶဵဝ်လႆႈၵႂႃႇၵုမ်းၵမ်ယဝ်ႉၶႃႈႁႃႉ။ မိူၼ်ၼင်ႇၼႃႈတီႈဝႃႉ ပွတ်းႁွင်ႇၼၼ်ႉ ပီႈၼွင်ႉၼႃႇ ပွတ်းႁွင်ႇတၢင်းႁွင်ႇၶူင်းဢၼ်ၼၼ်ႉၼေႃႈ ၶူဝ်းၶဵဝ်လႆႈၵႂႃႇၵုမ်းၵမ်မူတ်းယဝ်ႉႁႃႉ ပီႈၼွင်ႉႁဝ်းၶႃႈ။ ဝူၼ်ႉတူၺ်းလီလီလူး။ တႄႉသမ်ႉဝႃႈ လိုပ်ႈ RCSS မႃးယူႇပွတ်းႁွင်ႇပွတ်းၸၢၼ်းယဝ်ႉၼႆၵေႃႈ ယင်းယူႇတီႈၵဝ်ႇ ယင်းယူႇမိူၼ်ၵဝ်ႇ လၢႆးႁဵတ်းမိူၼ်ၵဝ်ႇ လၢႆးသၢင်ႈမိူၼ်ၵဝ်ႇ။ ဢၼ်တူဝ်တွၼ်းၼႃႇသေပိူၼ်ႈၼၼ်ႉတႄႉ ဢၼ်ဢမ်ႇမိူၼ်ၵဝ်ႇၼၼ်ႉ ဢၼ်ပႃးဢဝ်ဝႃႉမႃး တႅပ်းမႆႉၶၢႆ ႁိပ်ႈႁိပ်ႈၼႅတ်ႈၼႅတ်ႈ ဝေႃႇႁႄႈမီးၵႃႈလႂ် ဝေႃႇငိုၼ်းမီးၵႃႈလႂ် ဝေႃႇၶမ်းမီးၵႃႈလႂ် ဢၼ်ၼႆႉမီးၵႃႈလႂ် တႆးလိၼ် ယူႇတီႈလႂ် ၸွပ်ႇထၢမ်ၵူၼ်းမိူင်း ထၢမ်ႁႃၵူၼ်းမိူင်း ၼၼ်ႉတႄႉ ပဵၼ်ဢၼ်ႁိပ်ႈႁိပ်ႈၼႅတ်ႈၼႅတ်ႈ ပီႈၼွင်ႉႁဝ်းၼႃႇ ၼႂ်းဢၼ်တူဝ်တွၼ်းသေပိူၼ်ႈၼႃႇ။ ပီႈၼွင်ႉၶႃႈ ဝႃႈပဵၼ်ၸိူင်ႉၼၼ် မၼ်းပဵၼ်ၽွၼ်းလီ ၶဝ်တိုၵ်း RCSS ၼႆႉ မၼ်းၸႂ်ႈပဵၼ်ၽွၼ်းလီတႃႇတႆး ၶဝ်တိုၵ်း RCSS ဢွၵ်ႇပွတ်းႁွင်ႇၼႆႉ မၼ်းၸႂ်ႈၽွၼ်းလီတႃႇ ပေႃႈမႄႈၵူၼ်းမိူင်းပွတ်းႁွင်ႇလူး ပီႈၼွင်ႉႁဝ်းၶႃႈ။ ပဵၼ်ပုၼ်ႈတႃႇ ၼႃႈသိုၵ်းၶဝ်ၵူၺ်းလႄႈ တင်းဢူၺ်းလီၶဝ်ၵူၺ်းလူး ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈၼၼ် ဢၼ်ဝႃႈဢွင်ႇမႅင်ႇၼၼ်ႉ ဢမ်ႇၵိုင်ႇတၢၼ်ႇလီၸႂ်ႉ ၵိုၵ်းတေႃႇမႃး ၵိုၵ်းတေႃႇၶူဝ်းလၢႆး ပီႈၼွင်ႉႁဝ်းၼႃႇ။ ၶူဝ်းလၢႆးႁဝ်းၶႃႈၵေႃႈ ဢမ်ႇလီၸႂ်ႉၵိုၵ်းတေႃႇၶူဝ်းၶဵဝ် ဝႃႈႁဝ်းယိုဝ်းၶူဝ်းၶဵဝ်ဢွင်ႇမႅင်ႇယဝ်ႉ ထိုင်တီႈယဝ်ႉ ယိူင်းမၢႆယဝ်ႉ ဢမ်ႇပႆႇထိုင်တီႈ။ ပေႃးဝႃႈဢွင်ႇမႅင်ႇထိုင်တီႈယိူင်းမၢႆၼၼ်ႉၼႆ ႁဝ်းလိုပ်ႈမၢၼ်ႈဢွၵ်ႇမိူင်းတႆးႁဝ်းတင်းမူတ်း ႁဝ်းလိုပ်ႈမၢၼ်ႈဢွၵ်ႇမိူင်းတႆးႁဝ်းတင်းမူတ်း ၵူႈၸၢဝ်းၶိူဝ်း တပ်ႉယိၼ်းမၢၼ်ႈမီးႁေ တီႈမီးႁေ တူဝ်မၢၼ်ႈမီးႁေ တူဝ်ၵမ်းၼၼ်ႉတႄႉ မၢၼ်ႈပွၵ်ႈပႅတ်ႇမိုဝ်း တင်းၼေႇပျီႇတေႃႇ တင်းယၢင်ႇၵုင်ႇ မၼ်းတလေး မူတ်းယဝ်ႉ။ ဢၼ်ၼၼ်ႉ ပိူၼ်ႈႁွင်ႉဝႃႈ ဢွင်ႇယႃႇဢွင်ႇၵျွင်း ပတ်းမွင်ႁႆႈၵွင်ဢႃႇတႆး ၼႃႇ ပီႈၼွင်ႉ။ ဢၼ်ၼၼ်ႉတႄႉ ပိူၼ်ႈဝႃႈ ဢွင်ႇမႅင်ႇထိုင်တီႈယိူင်းမၢႆတႄႉတႄႉယဝ်ႉ ပီႈၼွင်ႉၼႃႇ။ ၵမ်းၼႆႉ မိူၼ်ၼင်ႇၶူဝ်းၶဵဝ်ႁဝ်းၼႆႉ ၼႃႇ ပီႈၼွင်ႉၶႃႈ ဢွင်ႇၼႃႇ ၵျႃႉၼႃႇ ၵတ်ႉၶႅၼ်ႇၼႃႇ တူဝ်တွၼ်းၼႃႇ ဝူၼ်ႉတူၺ်းလူး ပီႈၼွင်ႉႁဝ်းၶႃႈ။ သမ်ႉလႆႈၵႂႃႇၶိုတ်းတသိၵ်ႈၼမိၵ်ႈ တီႈၵမ်ႇၽႃႇ တီႈလႂ်ဝႃႈ ၶူဝ်းၶဵဝ်ပေႉ RCSS ယဝ်ႉ ပွတ်းႁွင်ႇၼႆႉ တၢင်ႇတသိၵ်ႈၼမိၵ်ႈဝႃႈ ၶူဝ်းၶဵဝ်လႆႈၵုမ်းၵမ်တင်းမူတ်း ႁႂ်ႈပဵၼ်မိူင်းလွတ်ႈလႅဝ်းၶဝ်ၶေႃလႄႈ ဢမ်ႇၼၼ်ၵေႃႈ ပဵၼ်ၾႅတ်ႇတရႄႇၵွၼ်းၶေႃလႄႈ ၼႆ ၵႂႃႇတၢင်ႇတသိၵ်ႈၼမိၵ်ႈမၼ်းတီႈလႂ် မီးတီႈလႂ်လူး ပီႈၼွင်ႉၶႃႈ၊ ဢမ်ႇႁဵတ်းလႆႈလူး ပီႈၼွင်ႉၶႃႈ၊ ဢမ်ႇႁဵတ်းလႆႈလူး။ ၵွပ်ႈပိူဝ်ႈဢမ်ႇႁဵတ်းလႆႈလႃႇၼႆ ၵွပ်ႈပိူဝ်ႈမၼ်းၵေႃႈပဵၼ်သူၼ်ႁူၺ်ႇၼိုင်ႈၵူၺ်း ပီႈၼွင်ႉၶႃႈ၊ ပဵၼ်ၼၢၼ်းတူင်ႈၼိုင်ႈၼၼ်ႉၵူၺ်း။ ပွတ်းႁွင်ႇၼႆႉ ႁဝ်းမႃးတူၺ်းၼႃႇ ပီႈၼွင်ႉၶႃႈၼႃႇ၊ ၵဝ်ၶႃႈၸႅၵ်ႇၽေပီႈၼွင်ႉႁဝ်းဝႃႈ ဢၼ်ငၢႆႈငၢႆႈ ၽႃႇသႃႇၵႂၢမ်းဝၢၼ်ႈႁဝ်း ဝၢၼ်ႈဝၢၼ်ႈႁဝ်းဢႃႈ ပွတ်းႁွင်ႇၼၼ်ႉ ဢၼ်တီႈၶူဝ်းၶဵဝ်ယူႇၼၼ်ႉ မၼ်းမိူၼ်ၼၢၼ်းတူင်ႈၼိုင်ႈၵူၺ်း၊ ဢမ်ႇၼၼ်ၵေႃႈ မိူၼ်ႁႆႈဢၼ် ႁႆႈပွတ်းႁွင်ႇ ႁႆႈတဢၢင်း ႁႆႈၵူဝ်းၵၢင်ႉ ႁႆႈၶၢင် ႁႆႈဝႃႉ ၼႃးပွတ်းႁွင်ႇ ၼႃးၶူဝ်းၶဵဝ် ၼႃးတဢၢင်း လႄႈၵေႃႈ ၼႃးၵူဝ်းၵၢင်ႉ တဢၢင်းၼေႃႈ ပီႈၼွင်ႉ၊ လႄႈၵေႃႈ ၼႃးၶၢင် ၼႃးဝႃႉ ၵႃႈၼၼ်ႉၵူၺ်း ပီႈၼွင်ႉၶႃႈ။ ပွတ်းႁွင်ႇၼၼ်ႉ မႃးတႅၵ်ႇၵၼ်မူတ်းဢႃႈ၊ ပဵၼ်ၼႃးၽႂ်ၼႃးမၼ်း ၼႃးတီႈၽႂ်ၼႃးတီႈမၼ်း သူၼ်ၽႂ်သူၼ်မၼ်း ႁႆႈၽႂ်ႁႆႈမၼ်းၼႃႇ ပဵၼ်မူတ်းဢႃႈ ပီႈၼွင်ႉၶႃႈၼႃႇ။ ပီႈၼွင်ႉႁဝ်း ဝူၼ်ႉတူၺ်းလူး၊ တွင်ႇမၼ်းတၼ်းတီႈၶိုၼ်ႈတၢင်းၼႃႈၼၼ်ႉ တွင်ႇမၼ်းတိုၵ်ႉတႅၵ်ႇၶိုၼ်ႈ ပီႈၼွင်ႉႁဝ်းၶႃႈ ပဵၼ်ႁိုဝ် လႆႈဝႃႈၵတ်ႉ လႆႈဝႃႈၵျႃႉ လႆႈၶႅၼ်ႇႁႃႉ ပီႈၼွင်ႉ ဝူၼ်ႉတူၺ်းလူး၊ ပီႈၼွင်ႉၵူၼ်းမိူင်းတႆးႁဝ်း လႆႈဝႃႈၵတ်ႉ လႆႈဝႃႈၵျႃႉ လႆႈဝႃႈၶႅၼ်ႇဢေႃႈၶႃႈ။ ယႃႇပေဝႃႈႁဝ်းလိုပ်ႈမၢၼ်ႈဢွၵ်ႇလႃႈ၊ သိုၵ်းၸၢဝ်းၶိူဝ်းယင်းတဵမ်ဝၢၼ်ႈတဵမ်မိူင်း။ ပီႈၼွင်ႉႁဝ်း ဝူၼ်ႉတူၺ်းလူး၊ တႃႇတေမိူင်း တႃႇတေဝႃႈဢဝ် လွတ်ႈလႅဝ်းသဝ်းၶူဝ် ဢဝ်ႁႂ်ႈထၢင်ႇႁၢင်ႈပွတ်းႁွင်ႇႁဝ်းၼႆ ဢမ်ႇမီးမိူင်းမၼ်းလွၵ်ႇ ပီႈၼွင်ႉႁဝ်းၶႃႈ။ ႁိုဝ်လႄႈဝႃႈၼၼ်ၼႃႇ၊ ၽႂ်ၵဵပ်းၶွၼ်ႇတီႈလႂ် ၽႂ်ၶဝ်ႈဢွၵ်ႇဝၢၼ်ႈလႂ် တွင်ႇၶူဝ်းၶဵဝ်ႁူႉ ႁူႉ ႁူၼူၵ်ႇ ႁၼ် တႃမွတ်ႇ ပီႈၼွင်ႉၼႃႇ။ ဢမ်ႇႁႃႉလၢတ်ႈ သူပ်း ပိၵ်ႉသူပ်းပႅတ်ႈ ပေႃးပိူၼ်ႈလႆႈပဵၼ်ၸိူင်ႉၼႆ တႆးႁဝ်းၶႃႈၼႆႉ ပီႈၼွင်ႉၼႃႇ။ ႁူႉ ၽႂ်လႆႈၵဵပ်းတီႈလႂ် ၵဵပ်းသိုၵ်းၵႃႈလႂ် ၵဵပ်းၶွၼ်ႇၵႃႈလႂ် ယွၼ်းၵိၼ်ၵႃႈလႂ် ႁူႉမူတ်းဢႃႈ။ ႁူၼူၵ်ႇပႅတ်ႈ။ ၵူၼ်းမိူင်းလၢတ်ႈၼႆႉ မီးလွင်ႈၵႂၢမ်းသင်၊ ၵူၼ်းလူင် ၵူၼ်းမိူင်းလၢတ်ႈၼႄၼႆႉ မီးၼမ်ႉၼၵ်းသင်။ ၽႂ်ၶႂ်ႈၵဵပ်းၵဵပ်း ၽႂ်ၶႂ်ႈၼိၵ်ႈၼိၵ်ႈ ၽႂ်ၶႂ်ႈၸႃႉ ၵူၼ်းမိူင်းတႆးၼႆႉ ၼႆႁႃႉ ၶူဝ်းၶဵဝ်ႁဵတ်းတၢင်ႇမိူင်းတႆး။ ၵဝ်ၶႃႈထၢမ်သူၸဝ်ႈ ၸႄႈတႄႉဝႃႈ ဢၼ်ၸၢၼ်ႈသုၵ်ႈၸပၼ်ႁႅင်းၶူဝ်းၶဵဝ်ၼၼ်ႉ ယႃႇပေဝႃႈႁဵတ်းတၢင်ႇမိူင်းတႆးဢႃႈ တႃႇပီႈၼွင်ႉပွတ်းႁွင်ႇၵူၺ်းၵေႃႈ တေပႆႇဢဝ်လုင်ႈၶျုင်ႇယေးလႆႈ ဢဝ်ႁူမ်ႇလူမ်ႈလႆႈ ပီႈၼွင်ႉႁဝ်းၶႃႈၼႃႈ။ ၶဝ်ၶႃႈလၢတ်ႈသိုဝ်ႈသိုဝ်ႈၼႃႈ။ တႃႇတေဢဝ်လုင်ႈၶျုင်ႇယေး ႁူမ်ႇလူမ်ႈပီႈၼွင်ႉပွတ်းႁွင်ႇႁဝ်းလႆႈၼႆႉ တေပႆႇပတ်းပိုၼ်ႉၼႃႈ ပီႈၼွင်ႉႁဝ်းၶႃႈၼႃႈ။ ၼႂ်းၼႃႈတီႈၵုမ်းၵမ်ၶူဝ်းၶဵဝ် တီႈတႄႉဝႃႈၼၼ်ႉၵေႃႈ ဢၼ်ပိူၼ်ႈႁဵတ်းယူႇၼၼ်ႉၼႃႇ ႁတ်းတၵ်ႉသဵင် ၵေႃႈဢၼ်တီႈၵႆႉၵႆႉႁဵတ်းၼႆႉတႄႉ ၵႂႃႇၵၼ်ႇတေႃးဢႃႈ ပဵၼ်ၼႃႇ ၵႂႃႇၵၼ်ႇတေႃးတီႈတႄႉ တႆးႁဝ်းၶႃႈၼႆႉ ၵႂႃႇၵၼ်ႇတေႃး ၵႂႃႇၵၼ်ႇတေႃး ပႃးမူၺ်ႇယဝ်ႉ ၵေႃႈတႄႇၵႂႃႇၵၼ်ႇတေႃးတီႈတႄႉ။ ဢၼ်ၼႆႉၼႃႇ ပီႈၼွင်ႉၶႃႈ ႁဝ်းၼႆႉ ဢၼ်ႁဝ်းတႆးၼႆႉၵေႃႈ တေႃႇပိူၼ်ႈၼႆႉႁႃႉ။ ပေႃးပဵၼ်ၸိူင်ႉၼၼ်ၼႃႇ ယူႇၶရဵၼ်းႁႅမ်ၵႂႃႇၵၼ်ႇတေႃး ရတ်ႉသျႃးလႃႇ ယႃႇပေမႃးယိုဝ်းႁဝ်းလႄႈ ရတ်ႉသျႃး ႁဝ်းၵၼ်ႇတေႃးသူယဝ်ႉ ႁဝ်းၵၼ်ႇတေႃးသူယဝ်ႉ။ ၵႂႃႇၵၼ်ႇတေႃးၶဝ်လႄႈ ၵႂႃႇၵၼ်ႇတေႃးရတ်ႉသျႃးလႄႈ ရတ်ႉသျႃးဢဝ်ၼပ်ႉႁူဝ်သႅၼ် 300,000 400,000 ၶဝ်ႈၼႂ်းယူႇၶရဵၼ်းၼႆႉ ပီႈၼွင်ႉႁဝ်းတူၺ်းလူး။ ပေႃးပဵၼ်ၼၼ် ပေႃးမၼ်းၵၼ်ႇတေႃးလႆႈၼႆႉ ၵေႃႈ ယူႇၶရဵၼ်းၼႃႇ မၼ်းၵၼ်ႇတေႃးရတ်ႉသျႃးလႆႈ ယႃႇပေမႃးယိုဝ်းမိူင်းႁဝ်းဢိူဝ်ႈ ဝၢၼ်ႈႁဝ်းဢိူဝ်ႈ ၶိူဝ်းႁဝ်းဢိူဝ်ႈ ၸိူဝ်ႉႁဝ်းဢိူဝ်ႈၼႆ ပီႈၼွင်ႉႁဝ်းၼႆႉလူး။ ၼၼ်ႉပိူၼ်ႈႁၵ်ႉမိူင်းလူး ႁၵ်ႉၸိူဝ်ႉႁၵ်ႉၶိူဝ်းပိူၼ်ႈတႄႉတႄႉ မိူၼ်ၼင်ႇယူႇၶရဵၼ်းၼႆႉ ပိူၼ်ႈဝႃႈ ရတ်ႉသျႃးမႃးၼိပ်ႉၸႃႇၵူၼ်းမိူင်းၶဝ် ၵူၼ်းမိူင်းၶဝ်ၽွမ်ႉလႆႈၸႂ်ၵၼ် တေႃႇႁၢၼ်ႉပဵၼ်ပီယဝ်ႉ ပီႈၼွင်ႉ။ ၵူၼ်းလႆႈ လုၵ်ႈဢွၼ်ႇလႄႈ ၵူၼ်းလူင်ၽိတ်းၵၼ်ၵေႃႈ တီႈတဵင်ႈၼႆႉ ပီႈၼွင်ႉႁဝ်းၼႆႉလူး။ ၼႆႉၼႃႇ ပီႈၼွင်ႉၶႃႈ မိူၼ်ၼင်ႇပီႈၼွင်ႉသိုၵ်းၶူဝ်းၶဵဝ်ၶႃႈၼႃႇ လၢတ်ႈသိုဝ်ႈသိုဝ်ႈ ဢၼ်သူပၼ်ႁႅင်းသိုၵ်းၶူဝ်းၶဵဝ် လၢတ်ႈသိုဝ်ႈသိုဝ်ႈ။ ထၢမ်ဝႃႈၵဝ်ၶႃႈ ၸၢၼ်ႈၸင်းႁႃႉ သိုၵ်းၶူဝ်းၶဵဝ် ၶႃႈဢမ်ႇၸၢၼ်ႈၸင်း လွင်ႈႁဵတ်းလွင်ႈသၢင်ႈၶႃႈ ႁဝ်းၶႃႈၶႂ်ႈၸၢၼ်ႈၸင်း လွင်ႈႁဵတ်းလွင်ႈသၢင်ႈၶဝ် ႁႂ်ႈၶဝ်ပိၼ်ႇပၢႆႇလႅၵ်ႈလၢႆႈ လွင်ႈႁဵတ်းလွင်ႈသၢင်ႈၶဝ် ပီႈၼွင်ႉၶႃႈၼႃႇ ဢၼ်တီႈႁဝ်းၶႃႈဝႃႈၼႆႉ ဢၼ်တီႈဢွင်ႇမႅင်ႇၼႆႉ ႁဝ်းၶႃႈၵူၼ်းမိူင်းတႆး ၶႂ်ႈၶဝ်လိုပ်ႈမၢၼ်ႈဢွၵ်ႇ ပဵၼ်သမ်ႉမႃးၶူဝ်းလၢႆးမီး မိူၼ်ၼင်ႇမၢၼ်ႈယိုဝ်း TNLA တႆးၵေႃႈလႆႈပၢႆႈ တႆးလႆႈတုၵ်ႉၶ မၢၼ်ႈယိုဝ်းၵဝ်ႈၵၢင်ႉ တႆးၵေႃႈလႆႈတုၵ်ႉၶ မၢၼ်ႈယိုဝ်းၶူဝ်းၶဵဝ် တႆးၵေႃႈ တႄႉၶႃႈလၢတ်ႈပုင်ႇတႅင်ႇ ႁႂ်ႈမၢၼ်ႈယိုဝ်းၶူဝ်းၶဵဝ်ၼၼ်ႉ ဢမ်ႇသူႈမီးလွၵ်ႇ ပီႈၼွင်ႉၼႃႇ လၢတ်ႈဢၼ်ၸိုင်ၵူၺ်း ပီႈၼွင်ႉၶႃႈၼႃႇ မၼ်းမီးလွၵ်ႇဝႃႈ ဢေးၶျၢၼ်းယေးၵႂႃႇ ၸဵမ်မိူဝ်ႈလႂ် မၼ်းၸဵမ်မိူဝ်ႈၵႃႈမိူဝ်ႈၵွၼ်ႇၼေႃႈ ပီႈၼွင်ႉၶႃႈ ဢေးၶျၢၼ်းယေးၼၼ်ႉၼႃႇ ပီႈၼွင်ႉၶႃႈၼႃႇ။ ၵွပ်ႈပိူဝ်ႈၼၼ်လႄႈၼႆႉ မၢၼ်ႈၼႆႉ တင်းၶူဝ်းၶဵဝ်ၼႆႉ တင်းၵၢၼ်ပႃႇတီႇၵၢၼ်မိူင်းၼႆႉ မၼ်းၵေႃႈပဵၼ်ၽၢႆႇသၢႆႉၼႃႇ ပဵၼ်ၽၢႆႇသၢႆႉမၢၼ်ႈ ဝႃႉပဵၼ်ၽၢႆႇၶႂႃမၢၼ်ႈ ပီႈၼွင်ႉႁဝ်းၶႃႈၼႃႇ သိုဝ်ႈသိုဝ်ႈ ဝႃႉပဵၼ်ၽၢႆႇၶႂႃမၢၼ်ႈ ၽၢႆႇမိုဝ်းၶႂႃမၢၼ်ႈ ၶူဝ်းၶဵဝ်လႄႈတင်းပႃႇတီႇၵၢၼ်မိူင်းတႆး ဢၼ်ပဵၼ်ႁူဝ်သိူဝ် ႁူဝ်သိူဝ်ပိူၵ်ႇၶႃႈ ပီႈၼွင်ႉႁဝ်းၶႃႈ ဢၼ်ပႃႇတီႇၶွင်ၶူဝ်းၶဵဝ်ၼႃႇ ဢၼ်ပဵၼ်ၽၢႆႇသၢႆႉမိုဝ်းမၢၼ်ႈ ပေႃးမၢၼ်ႈသင်ႇႁၢင်ႈၸႂ်ႉႁႅင်းႁဵတ်းမူတ်းၵူႈမဵဝ်း ပီႈၼွင်ႉႁဝ်းၼႃႇ။ ဢၼ်ၼႆႉၵေႃႈ ပေႃးႁဝ်းဢမ်ႇႁဵတ်းၼၼ် ပီႈၼွင်ႉႁဝ်းၶႃႈ ပႃးလီၵႂႃႇလႆႈၸွမ်းတႃႈၸွမ်းတၢင်းဢႃႈ ဢမ်ႇၸႂ်ႈၼမ်ႉၵတ်ႉၶဝ်လူး ဢမ်ႇၸႂ်ႈၼမ်ႉၵတ်ႉၶဝ်လူး ပီႈၼွင်ႉၶႃႈၼႃႇ ဢမ်ႇၸႂ်ႈၼမ်ႉၵတ်ႉဝႃႈ ႁဝ်းၼႆႉ မၢၼ်ႈၵူဝ်ႁဝ်းၼႃႇ ဝႃႈၵႂႃႇၸွမ်းတၢင်းၼႆႉ မၢၼ်ႈႁတ်းယိုဝ်းၼၼ်ႉ ဢမ်ႇၸႂ်ႈၼမ်ႉၵတ်ႉၶဝ်လူး ပီႈၼွင်ႉၶႃႈ။ မၼ်းပဵၼ်ၶေႃႈတူၵ်းလူင်းလႄႈ ၵၢၼ်မိူင်းၵၼ်ၼႆလူး ပီႈၼွင်ႉၶႃႈ။ မႂ်းၵႂႃႇယိုဝ်း RCSS ဢႃႈ မႂ်းၵႂႃႇလႄႈ ၵႃႈၶႂ်ႈၵႂႃႇ မႂ်းၵႂႃႇတင်းၶိုၼ်းတင်းဝၼ်းၵေႃႈလႆႈ မႂ်းတၢင်ႇၵႂၢမ်း မႂ်းၸိုၼ်းယၢမ်းၵႂႃႇၵေႃႈလႆႈ ပီႈၼွင်ႉ။ ၵွပ်ႈပိူဝ်ႈသင်လႃႇ RCSS ၵွပ်ႈပိူဝ်ႈမၢၼ်ႈၵေႃႈ ဢမ်ႇလႆႈယူႇလႆႈယိုဝ်းလူး မၢၼ်ႈၶႅၼ်းၸူမ်း မၢၵ်ႇၵွင်ႈမၼ်းၵေႃႈ ဢမ်ႇလႆႈသဵင်ႈ ဢသၢၵ်ႈၸီးဝိတမၼ်းၵေႃႈ ဢမ်ႇလႆႈ ၵူၼ်းသိုၵ်းမၼ်းၵေႃႈ ဢမ်ႇလႆႈတၢႆ မၼ်းၵေႃႈပၼ်ၶူဝ်းၶဵဝ်ႁမ်ႉလီလီၼႃႇ ပီႈၼွင်ႉၶႃႈၼႃႇ။ မၼ်းၵေႃႈပဵၼ်တၢင်းမၼ်းၼႆလူး ႁႅင်းမၼ်းပၼ်ၶဝ်ႈပၼ်ဢွၵ်ႇလႃႇ ပီႈၼွင်ႉၶႃႈ ပၼ်ၵႂႃႇလီလီ ပီႈၼွင်ႉၶႃႈၼႃႇ။ ဢၼ်ၼႆႉၵေႃႈ ႁဝ်းမႃးလၢတ်ႈၼႄၵၼ် ပီႈၼွင်ႉၶႃႈၼႃႇ။ ႁဝ်းမႃးလၢတ်ႈၼႄၵၼ်ဝႃႈ လွင်ႈဢွင်ႇမႅင်ႇ ထိုင်တီႈယိူင်းမၢႆၼၼ်ႉ ထိုင်တၢင်းႁၼ်ထိုင်ၵဝ်ၶႃႈဝႃႈတႄႉ ၶူဝ်းၶဵဝ် တိုၵ်းပႄႉ RCSS ၼၼ်ႉ ဢမ်ႇၸႂ်ႈလွင်ႈဢွင်ႇမႅင်ႇ ဢမ်ႇၸႂ်ႈလွင်ႈထိုင်တီႈ ပီႈၼွင်ႉၼႃႇ၊ ဢမ်ႇၸႂ်ႈထိုင်တီႈယိူင်းမၢႆၶႃႈ။ မၼ်းၸႂ်ႈယၢၼ်ႇသူႇၽူႈၶဵၼ် မၼ်းၸႂ်ႈၸဝ်ႈယွတ်ႈသိုၵ်းၶိုၼ်ႈမိူင်းတႆးႁဝ်းၶႃႈလူး ၼႃႇ၊ မၼ်းၸႂ်ႈၸဝ်ႈယွတ်ႈသိုၵ်းၶိုၼ်ႈမိူင်းတႆးႁဝ်းၶႃႈလူး။ မၼ်းပဵၼ်မၢၼ်ႈဢိုၼ်မိူင်းတႆးႁဝ်းၶႃႈလူး။ မၼ်းပဵၼ်မၢၼ်ႈတင်းပိုၵ်းလူး ဢိုၼ်မိူင်းတႆးႁဝ်း ဢိုၼ်ၸိူဝ်ႉၶိူဝ်းတႆးႁဝ်း ဢိုၼ်ၽႅၼ်ႇလိၼ်တႆးႁဝ်း ဢိုၼ်ၸၢဝ်းၶိူဝ်းတႆးႁဝ်းၼၼ်ႉၼႆ။ ႁႂ်ႈပီႈၼွင်ႉၵူၼ်းမိူင်းတႆးႁဝ်း ပွင်ႇၸႂ်သေၵမ်းၼႃႇ။ ပီႈၼွင်ႉၶႃႈၼေႃႈ ဝၼ်းမိူဝ်ႈၼႆႉ ၵဝ်ၶႃႈၵေႃႈ မီးၶိုၵ်ႉၶႂ်ႈယၢမ်းၵႃႈၼႆႉ မႂ်ႇသုင်ၵူႈၵေႃႉၵူၼ်းၶႃႈ။ မႂ်ႇသုင်ၶႃႈၼေႃႈ။ ဢေႃႈ မႂ်ႇသုင်ၶႃႈ။ ၵဝ်ၶႃႈ မီးတိုဝ်ႉတၼ်းမႃးၵႃႈၼႆႉၼႃႇ ပီႈၼွင်ႉၶႃႈၼေႃႈ။ မႂ်ႇသုင်ၶႃႈၼေႃႈ။ မႂ်ႇသုင်ၶႃႈ။ တေမိူဝ်းႁိူၼ်းၼေႃႈၶႃႈ။ တေမိူဝ်းႁိူၼ်းၼေႃႈၶႃႈ။ မႂ်ႇသုင်။